မႂ်ႇသုင် ပီႈၼွင်ႉတႆး ၽႅၼ်ႇလိၼ်ႁဝ်းၶႃႈ။ မႃးႁူပ်ႉၺႃးၵၼ်ထႅင်ႈဝၼ်းၼိုင်ႈ မိူဝ်ႈၼႆႉၵေႃႈ ဝၼ်းထီႉ 18 လိူၼ်ထူၼ်ႈ 9 2020 ၶႃႈ။ ပီတႆးၶႃႈၵေႃႈ 2114 ၼႆႉ မိူဝ်ႈၼႆႉ ဝၼ်းသုၵ်းၼႆႉၼေႃႈ ၶၢဝ်းယၢမ်း 9 မူင်း 9 ၼႃးထီးၶႃႈ ၼႂ်းမိူင်းၸိုင်ႈထႆးၼႆႉၼေႃႈ မႃးႁူပ်ႉၺႃးၵၼ် တင်းၶၢဝ်ႇၸၢႆးၼုမ်ႇ ထႅင်ႈပွၵ်ႈၼိုင်ႈ။ ဢေႃႈၶႃႈ ဝၼ်းမိူဝ်ႈၼႆႉၵေႃႈ ၶၢဝ်ႇၸၢႆးၼုမ်ႇ တေမီး သွင်ႁူဝ်ၶေႃႈၶၢဝ်ႇ မႃးၼႄပီႈၼွင်ႉ ၽူႈပၼ်ႁႅင်းႁဝ်းၶႃႈ ၵႂႃႇၸွမ်းၵၼ်ထႅင်ႈၶႃႈ။ ႁူဝ်ၶေႃႈၶၢဝ်ႇထီႉၼိုင်ႈ ၵေႃႉသိုၵ်းတပ်ႉသိုၵ်းၸိုင်ႈတႆး RCSS SSA ၸွႆႈၵၢၼ်ပေႃႈမႄႈၵူၼ်းမိူင်း ၼႂ်းၸႄႈဝဵင်းမိူင်းၼွင်။ ႁူဝ်ၶေႃႈၶၢဝ်ႇထီႉသွင် သိုၵ်းလူင်ပွင်ၸိုင်ႈမၢၼ်ႈ တိုၵ်ႉၵႂႃႇမႃး ႁွၼ်ႇထဝ်ႇ တၢင်းပွတ်းလွႆၸေး ၽၢႆႇတၢင်ႉယၢၼ်း ဝႃႈၼႆ။ ဢေႃႈၶႃႈ ၵေႃႈ ဢွၼ်တၢင်းသုတ်းၼႆႉၼေႃႈ သင်ပီႈၼွင်ႉတႆးၶႃႈ ထုၵ်ႇၸႂ်ၶျွင်ႈယူႇထုပ်ႉၶႃႈ ၸၢႆးၼုမ်ႇၼႆႉၵေႃႈ ၵူတ်းတိတ်းတၢမ်းဝႆႉပၼ်ၶႃႈ။ ယဝ်ႉၵေႃႈ ၵူတ်းပၼ်တီႈႁိင်ႇထႅင်ႈၵမ်းၼိုင်ႈ ပီႈၼွင်ႉတႆးၶႃႈ တေလႆႈႁၼ် ၶၢဝ်ႇဢွၼ်တၢင်းပိူၼ်ႈ ယဝ်ႉၵေႃႈ ဢွၼ်တၢင်းသုတ်း ၼႂ်းၶျွင်ႈယူႇထုပ်ႉၶႃႈ ၸၢႆးၼုမ်ႇၶႃႈ။ ဢေႃႈၶႃႈ ၵေႃႈယိၼ်းၸူမ်းၶွပ်ႈၸႂ်ထိုင်ၼႆႉၼႃႇ ပီႈၼွင်ႉတႆးၶႃႈ တီႈဢၼ်ၶဝ်ႈမႃးၵူတ်းလၢႆႉ ၵူတ်းသျႄး ယဝ်ႉၵေႃႈ ၵူတ်းတိတ်းတၢမ်းပၼ် ၶျွင်ႈယူႇထုပ်ႉၶႃႈ ၸၢႆးၼုမ်ႇယူႇ ၵူႈၵေႃႉ ၵူႈၵူၼ်းၶႃႈ။ ဢေႃႈၶႃႈ ႁဝ်းၶႃႈမႃးတူၺ်း ႁူဝ်ၶေႃႈၶၢဝ်ႇထီႉၼိုင်ႈ ဢွၼ်တၢင်းသုတ်းၶႃႈ။ ၵေႃႉသိုၵ်းတပ်ႉသိုၵ်းၸိုင်ႈတႆး RCSS SSA ၸွႆႈၵၢၼ်ပေႃႈမႄႈၵူၼ်းမိူင်း ၼႂ်းၸႄႈဝဵင်းမိူင်းၼွင်။ ၸွမ်းၼင်ႇၶေႃႈၵႂၢမ်းမီးဝႆႉဝႃႈ ၵူၺ်ႈပိုင်ႈငၢမ်ႇ ငၢမ်ႇပိုင်ႈၵူၺ်ႈၼႆ ၼႆလႄႈ ၼင်ႇႁိုဝ်ပေႃးတေပဵၼ်လွင်ႈ ၸွႆႈထႅမ်ပေႃႈမႄႈၵူၼ်းမိူင်းၼၼ်ႉၼႃႇ ယူႇတီႈၵေႃႉသိုၵ်းတပ်ႉသိုၵ်းၸိုင်ႈတႆး RCSS SSA ၸွႆႈထႅမ်ၵၢၼ်ပေႃႈမႄႈၵူၼ်းမိူင်း ၼႂ်းၸႄႈဝဵင်းမိူင်းၼွင် ၸႄႈတွၼ်ႈလွႆလႅမ် မိူင်းတႆးပွတ်းၸၢၼ်း ဝႃႈၼႆ။ မိူဝ်ႈဝၼ်းထီႉ 14 လိူၼ်ထူၼ်ႈ 9 2020 ၶႃႈ လိူၼ် 9 လွင်ႈ 12 ၶမ်ႈ ပီတႆး 2114 ၼႆႉ ဢိင်ၼိူဝ်ငဝ်းလၢႆးၼႂ်းပိုၼ်ႉတီႈသေ ၵေႃႉသိုၵ်းတပ်ႉသိုၵ်းၸိုင်ႈတႆး RCSS SSA ဢဝ်ၵွင်ႈဝႆႉလင် ယဝ်ႉ ၸွႆႈၵၢၼ်ပေႃႈမႄႈၵူၼ်းမိူင်း ထူၺ်ႈထူဝ်ႇလိၼ်လႄႈ ပိတ်ႉထူဝ်ႇလိၼ်တီႈၼိုင်ႈ ၼႂ်းၸႄႈဝဵင်းမိူင်းၼွင် ၸႄႈတွၼ်ႈလွႆလႅမ် မိူင်းတႆးပွတ်းၸၢၼ်း ၼႆယဝ်ႉ။ မိူဝ်ႈဝၼ်းထီႉ 10 လိူၼ်ထူၼ်ႈ 9 2020 လိူၼ် 9 လွင်ႈ 8 ၶမ်ႈ ပီတႆး 2114 ၼႆႉၼၼ်ႉၵေႃႈ ၵေႃႉသိုၵ်းတပ်ႉသိုၵ်းၸိုင်ႈတႆး RCSS SSA ၸွႆႈပေႃႈလုင်းၵေႃႉၼိုင်ႈ လွမ်ႉႁူဝ်ႉသူၼ် ၼႂ်းၸႄႈဝဵင်းၵေးသီး ၸႄႈတွၼ်ႈလွႆလႅမ် ထႅင်ႈမိူၼ်ၵၼ် ဝႃႈၼႆၼႆႉၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ပဵၼ်ၵေႃႉသိုၵ်းၵေႃႉႁၢၼ် တပ်ႉသိုၵ်းၸိုင်ႈတႆးၶႃႈ RCSS ၼႆႉၼေႃႈ။ ဢၼ်ၼႆႉၵေႃႈ ပဵၼ်သိုၵ်းပေႃႈမႄႈၵူၼ်းမိူင်းၼႆႉၼေႃႈ ၵေႃႈၸွႆႈထႅမ်ပေႃႈမႄႈၵူၼ်းမိူင်းႁဝ်းၶႃႈမႃးယူႇ တႃႇသေႇၼႆႉၼေႃႈ။ ဢမ်ႇဝႃႈတေပဵၼ် ၸွႆႈထႆသူၼ်ထႆၼႃး ပၢတ်ႇၶဝ်ႈပၢတ်ႇငႃး ၸႃႉၵႂႃႇၸိူဝ်းၼႆႉၼေႃႈ။ ဢမ်ႇဝႃႈတေပဵၼ် လူင်းၵူတ်ႇထတ်း တူၺ်းထိုင်ပၼ် ပၢႆးယူႇလီ ပေႃႈမႄႈၵူၼ်းမိူင်းႁဝ်းၶႃႈၼႆႉၼေႃႈ။ ဢၼ်ၼႆႉၵေႃႈ ပဵၼ်လွင်ႈလီ တေႃႇတႃႇပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆ ၸိုင်ႈတႆးႁဝ်းၶႃႈၼႆႉၼေႃႈ တီႈမီးတပ်ႉသိုၵ်းၸိုင်ႈတႆး RCSS SSA ၼႆႉၼေႃႈ ၵေႃႈ လုမ်းလႃးတူၺ်းထိုင်ပၼ် ပၢႆးယူႇလီ ပေႃႈမႄႈၵူၼ်းမိူင်းႁဝ်းၶႃႈ ဢမ်ႇဝႃႈတေပဵၼ် ၸွႆႈထႆသူၼ်ထႆၼႃး ပၢတ်ႇၶဝ်ႈပၢတ်ႇငႃး ႁဵတ်းၵူႈၸိူဝ်ႉၵူႈလွင်ႈၼႆႉၼေႃႈ တီႈဢၼ်ပေႃႈမႄႈၵူၼ်းမိူင်း လႆႈတုၵ်းယွၼ်းမႃးၼၼ်ႉၼႆႉၼေႃႈ။ ၵူၺ်းၵႃႈ တေလႆႈတူၺ်းၸွမ်း ၼႂ်းငဝ်းလၢႆးပိုၼ်ႉတီႈသေၵွၼ်ႇၼႆႉၼေႃႈ ဝႃႈ ၼႂ်းပိုၼ်ႉတီႈၼၼ်ႉၼႆႉၼေႃႈ လွတ်ႈၽေးၶဵၼ်လီၼႆႉၼေႃႈ။ သင်ဝႃႈ ၼႂ်းပိုၼ်ႉတီႈၼၼ်ႉ ဢမ်ႇလွတ်ႈၽေးၶဵၼ်ၼႆၵေႃႈ တေဢမ်ႇၸၢင်ႈၵႂႃႇၸွႆႈထႅမ်ပၼ်ၵၢၼ် ပေႃႈမႄႈၵူၼ်းမိူင်းႁဝ်းၶႃႈလႆႈမိူၼ်ၵၼ်ႁႃႉ။ ၵူၺ်းမၢၼ်ႈၶဝ် မႃးသုၵ်ႉယုင်ႈဢူၼ်ႇၵဝ်း တေၸၢင်ႈႁဵတ်းႁႂ်ႈ တပ်ႉသိုၵ်းၸိုင်ႈတႆးႁဝ်းၶႃႈလႄႈ ပေႃႈမႄႈၵူၼ်းမိူင်းၼႆႉၵေႃႈ တေလႆႈတၢင်းတုၵ်ႉၶ ယၢပ်ႇၽိုတ်ႇၵႂႃႇၸွမ်းၵၼ်ၼႆႉၼေႃႈ။ သင်ဝႃႈပဵၼ်ပိုၼ်ႉတီႈဢၼ် သိုၵ်းဢၢႆႈမၢၼ်ႈၵမ်ႇလမ်သႃးၶဝ် ၵုမ်းၵမ်ဝႆႉၼၼ်ႉတႄႉ ဝူၼ်ႉဝႃႈ တေယၢပ်ႇမႃးဢိတ်းၼိုင်ႈၼႆႉၼေႃႈ။ သင်ဝႃႈပဵၼ်ၸွမ်းဝၢၼ်ႈၼွၵ်ႈၼႃးပၢင်ႇဢၼ် တီႈသိုၵ်းဢၢႆႈမၢၼ်ႈၵမ်ႇလမ်သႃးၶဝ် ဢမ်ႇယူႇဢမ်ႇမီးတႄႉၵေႃႈ တပ်ႉသိုၵ်းၸိုင်ႈတႆးႁဝ်းၶႃႈၼႆႉၼေႃႈ RCSS ၶူဝ်းလၢႆးၼႆႉၵေႃႈ တေၸွႆႈထႅမ်ပၼ်ၵၢၼ် ပေႃႈမႄႈၵူၼ်းမိူင်း ၵႂႃႇလႆႈယူႇ ၵူႈၸိူဝ်ႉၵူႈလွင်ႈၼႆႉၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ပဵၼ်သိုၵ်းၼႆႉၵေႃႈ ပဵၼ် ႁူဝ်ႉၶွင်ၵူၼ်းဝၢၼ်ႈၵူၼ်းမိူင်းၼႆႉၼေႃႈ ယဝ်ႉၵေႃႈပဵၼ်တီႈပိုင်ႈၵူၼ်းဝၢၼ်ႈၵူၼ်းမိူင်းၵေႃႈဝႃႈလႆႈၶႃႈ။ မၼ်းၼႃႇ တပ်ႉသိုၵ်းၸိုင်ႈတႆးၶႃႈ RCSS ၼႆႉၼႆႉၼေႃႈ။ ၵူၺ်းၵႃႈ ပေႃးၶႃႈမႃးတူၺ်း သိုၵ်းလူင်ပွင်ၸိုင်ႈ မိူၼ်ၼင်ႇသိုၵ်းမၢၼ်ႈၼႆႉၼေႃႈ ဢၼ်ၼႆႉ ပဵၼ်သိုၵ်းလူင်ပွင်ၸိုင်ႈ ပဵၼ်သိုၵ်းဢၸူဝ်းယႃႉၼႆႉၼေႃႈ။ ၵူၺ်းၵႃႈ ဢမ်ႇတွၼ်ႈႁဵတ်းၽွၼ်းလီပၼ်သင် ပေႃႈမႄႈၵူၼ်းမိူင်းႁဝ်းၶႃႈသေပွၵ်ႈၼႃႇၼေႃႈ။ မီးလွင်ႈမႃးႁဵတ်းသုၵ်ႉယုင်ႈဢွၼ်ႇၵဝ်းပၼ် ပီႈၼွင်ႉၵူၼ်းဝၢၼ်ႈၵူၼ်းမိူင်းၶႃႈၵူၺ်း မႃးယႃႉမႃးၵဝ်းၼႆႉၼေႃႈ။ ဢမ်ႇဝႃႈတေပဵၼ် မႃးဢဝ်ၵိၼ်မူ ဢဝ်ၵိၼ်ၵႆႇ ပေႃႈမႄႈၵူၼ်းမိူင်းၼႆႉၼေႃႈ ဢဝ်ၵိၼ်ဝူဝ်း ဢဝ်ၵိၼ်ၵႂၢႆး ယဝ်ႉၵေႃႈ မႃးပေႃႉမႃးထုပ်ႉပေႃႈမႄႈၵူၼ်းမိူင်း မႃးၶႃႈမႃးႁႅမ် ပေႃႈမႄႈၵူၼ်းမိူင်း ၸႃႉၵႂႃႇၸိူင်ႉၼႆၶႃႈ။ ဢၼ်ၼႆႉပဵၼ်လၢႆးႁဵတ်းၶွင်သိုၵ်းလူင်ပွင်ၸိုင်ႈမၢၼ်ႈၼႆႉၼေႃႈ။ ဢမ်ႇတွၼ်ႈမီး မႃးႁဵတ်းၽွၼ်းလီပၼ် ပေႃႈမႄႈၵူၼ်းမိူင်းႁဝ်းၶႃႈ ထႆသူၼ်ထႆၼႃး ပၢတ်ႇၶဝ်ႈပၢတ်ႇငႃးၸိူဝ်းၼႆႉ ဢမ်ႇမီးၶႃႈ။ ဢမ်ႇတွၼ်ႈယၢမ်ႈလႆႈထူပ်းလႆႈႁၼ်သေပွၵ်ႈၼႆႉၼေႃႈ။ ယၢမ်ႈလႆႈႁၼ်တႄႉၵေႃႈ မႃးပေႃႉမႃးထုပ်ႉပေႃႈမႄႈၵူၼ်းမိူင်း မႃးဢဝ်ၵိၼ်ၵႆႇၵိၼ်မူ ပေႃႈမႄႈၵူၼ်းမိူင်း ယဝ်ႉၵေႃႈ မႃးယိုဝ်းမႃးၶႃႈ မႃးႁႅမ် ပေႃႈမႄႈၵူၼ်းမိူင်းၶႃႈ ၸိူင်ႉၼႆၵူၺ်းၼႆႉၼေႃႈ တီႈၵႃႈလႆႈႁၼ်ၼႆႉၼေႃႈ။ ၸိူင်ႉၼႆ မႃးတူၺ်းထႅင်ႈ ႁူဝ်ၶေႃႈၶၢဝ်ႇထီႉသွင်ၶႃႈ။ သိုၵ်းလူင်ပွင်ၸိုင်ႈမၢၼ်ႈ တိုၵ်းၵႂႃႇမႃး ႁွၼ်ႈထဝ်ႈ တၢင်းပွတ်းလွႆၸေး ၽၢႆႇၸၢၼ်းတၢင်ႉယၢၼ်း ဝႃႈၼႆ။ သိုၵ်းလူင်ပွင်ၸိုင်ႈမၢၼ်ႈ ဢၼ်လုၵ်ႉတၢင်းမိူင်းယၢင်းၽိူၵ်ႇသေ မႃးတူင်ႉၼိုင် တၢင်းၽၢႆႇၸၢၼ်း ဝဵင်းတၢင်ႉယၢၼ်းၼၼ်ႉၼႃႇ ၵဵပ်းသၢႆမၢႆႁူဝ်ၵူၼ်း ၵဵပ်းၶေႃႈမုၼ်း ငဝ်းလၢႆးလွင်ႈယူႇလွင်ႈၵိၼ် ၵူၼ်းပိုၼ်ႉတီႈသေ တိုၵ်းၵႂႃႇမႃး ႁွၼ်ႈထဝ်ႈမိူၼ်ၵၼ်။ သိုၵ်းလူင်ပွင်ၸိုင်ႈမၢၼ်ႈ ႁႅင်းသိုၵ်းမွၵ်ႈသွင် တပ်ႉၵွင် ၸုမ်းဢၼ်တူင်ႉၼိုင် တႃႇဢဝ်ႁူမ်ႇလူမ်ႈပၢင်လိူၵ်ႈတင်ႈ တၢင်းထုင်ႉၽၢႆႇၸၢၼ်း ဝဵင်းတၢင်ႉယၢၼ်း ပွတ်းဢိူင်ႇႁူဝ်မဝ်း ၼမ်ႉလဝ်း မိူင်းၵၢဝ် တင်ႈတႄႇႁၢင်လိူၼ်ၵျူႇလၢႆႇ မႃးတေႃႇထိုင်မၼ်းမိူဝ်ႈၼႆႉ ပႆႇထွၼ်လႆႈႁူႉၸွမ်းၶၢဝ်ႇပိုၼ်ႉတီႈတႄႉဝႃႈ ဢၼ်တပ်ႉသိုၵ်းမၢၼ်ႈထႅမ် ႁႅင်းသိုၵ်းတႃႇႁူမ်ႇလူမ်ႈလွင်ႈပၢင်လိူၵ်ႈတင်ႈၼႆၼၼ်ႉ ငႃးသိုၵ်းၸိူဝ်းၼႆႉ ယိုၼ်ႈယွၼ်းတႃႇတွတ်ႈၶႅပ်းၵၢင်ၸႂ် ၼႂ်းတၢင်ႉယၢၼ်းဝႆႉ။ သွင် ၵဵပ်းသၢႆမၢႆၵူၼ်းဝၢၼ်ႈၵူၼ်းမိူင်း။ သၢမ် သဵၼ်ႈမၢႆလူတ်ႉၵႃးလူတ်ႉၶိူင်ႈၵူၼ်းမိူင်းသေ တိုၵ်းၵႂႃႇမႃးႁွၼ်ႈထဝ်ႈမိူၼ်ၵၼ် မိူၼ်ၵဝ်ႇၼႆႉၼေႃႈ။ ၸဝ်ႈႁၢၼ်ၸၢႆးတၢၼ်းဢွင်ႇ ၽူႈၶၢၼ်ပၢၵ်ႇ တပ်ႉသိုၵ်းပႃႇတီႇမႂ်ႇသုင်ၸိုင်ႈတႆး SSPP လၢတ်ႈဝႃႈ ယၢမ်းလဵဝ်ၼႆႉ သိုၵ်းမၢၼ်ႈတင်းသိုၵ်းႁဝ်း လွင်ႈၶဵင်ႈၶႅင်ၵၼ် တၢင်းပွတ်းလွႆၸေး ၸိူဝ်းၼႆႉတႄႉ ဢမ်ႇမီးယဝ်ႉ ၼိမ်ဝႆႉယူႇ။ ၵူၺ်းၵႃႈ သိုၵ်းမၢၼ်ႈၶဝ်တႄႉ တိုၵ်ႉတူင်ႉၼိုင်ဝႆႉၸွမ်းၸိူဝ်းၼၼ်ႉယူႇ ဝႃႈၼႆ။ မိူဝ်ႈဝၼ်းထီႉ 14 လိူၼ်ထူၼ်ႈ 9 2020 ၼၼ်ႉၵေႃႈ ၵႅမ်ၽူႈၵွၼ်းတိူင်းသိုၵ်း ငဝ်ႈငုၼ်းတိူင်းသိုၵ်းၸဵင်ႇႁွင်ႇဝၼ်းဢွၵ်ႇ ၸဝ်ႈသိုၵ်းလူင် ၵျေႃႇၵျေႃႇၼၢႆႇ ႁွတ်ႈထိုင်တီႈတၢင်ႉယၢၼ်းမိူင်းၵၢဝ် ၸီႉသင်ႇၵေႃႉသိုၵ်းၵေႃႉႁၢၼ် ၵဵဝ်ႇၵပ်းၶူဝ်ႇဝိတ်ႉ ၵဵဝ်ႇၵပ်းပၢင်လိူၵ်ႈတင်ႈၸိူဝ်းၼႆႉ ၵူၼ်းမိူင်းတၢင်ႉယၢၼ်းၵေႃႉၼိုင်ႈလၢတ်ႈ။ ၸၢႆးဢူး ၽူႈတူင်ႉၼိုင်ၼႂ်းၸုမ်းၵူၼ်းၼုမ်ႇပွတ်းလွႆၸေး လၢတ်ႈဝႃႈ တေယိုဝ်းၵၼ် ဢမ်ႇယိုဝ်းၵၼ် ဢၼ်ဝႃႈၼၼ်ႉတႄႉ ဢမ်ႇႁူႉၶႃႈ။ မၼ်းယူႇတီႈသိုၵ်းမၢၼ်ႈၵူၺ်း မၼ်းယူႇတီႈသိုၵ်းမၢၼ်ႈၵူၺ်းၼႆႉၼေႃႈ။ ပေႃးၶဝ်ၵႂႃႇၸမ်တပ်ႉသိုၵ်းတႆးၵေႃႈ ယိုဝ်းၼၼ်ႉၶႃႈယဝ်ႉ။ ပေႃးတဵၵ်း တၢင်းငဝ်းလၢႆးၵူႈပွၵ်ႈတႄႉ ပေႃးၸမ်ပၢင်လိူၵ်ႈတင်ႈမႃး သဵင်ၵွင်ႈၸၢင်ႈတႅၵ်ႇယူႇ ငဝ်းလၢႆးတေႃႈလဵဝ်တႄႉ ဢမ်ႇပႆႇလၢမ်းလႆႈ ဝႃႈၼႆၼႆႉၼေႃႈ။ သိုၵ်းလူင်ပွင်ၸိုင်ႈမၢၼ်ႈ ၼႂ်းၸႄႈဝဵင်းတၢင်ႉယၢၼ်း ဢၼ်ပၵ်းယူႇဝႆႉ တႃႇသေႇတႄႉ မီးႁႃႈတပ်ႉၵွင်။ တပ်ႉၵွင် ၶလယ မၢႆ 22၊ 33၊ 136၊ တပ်ႉ ၶမယ သမ်ႉမီး တပ်ႉ 326 တင်း 523။ တပ်ႉဢၼ်မႃးမႂ်ႇထႅင်ႈတႄႉ တပ်ႉၸုမ်းလူင် တပ်ႉမ 22 တင်း တပ်ႉၵုမ်းၵမ်ၽႅၼ်ၵၢၼ်ယၢၼ်သိုၵ်း စကခ မၢႆ 12 ဢၼ်လုၵ်ႉတၢင်းမိူင်းယၢင်းၽိူၵ်ႇ မႃးတူင်ႉၼိုင်ဝႆႉ ဝႃႈၼႆ။ တပ်ႉဢၼ်လုၵ်ႉတၢင်းတီႈသီႇလႅၼ်ႇ မႃးတူင်ႉၼိုင် ၼႂ်းၸႄႈဝဵင်းတၢင်ႉယၢၼ်းၼႆႉ မီးယိူင်းဢၢၼ်း ဢဝ်ႁူမ်ႇလူမ်ႈပၢင်လိူၵ်ႈတင်ႈၼႆသေတႃႉ ထိုင်တီႈလႂ်ၵေႃႈ ၽၢႆႇသိုၵ်းမၢၼ်ႈ တမ်းၽႅၼ်ၵၢၼ် တွတ်ႈၶႅပ်းၵၢင်ၸႂ် လွင်ႈၼႃႈ ယိုၼ်ႈၸိုဝ်ႈတီႈၶေႃႇမသျိၼ်ႇပၢင်လိူၵ်ႈတင်ႈဝႆႉၼႆ ၽူႈၸမ်ၸႂ်ၶေႃႇမသျိၼ်ႇပၢင်လိူၵ်ႈတင်ႈ ဝဵင်းတၢင်ႉယၢၼ်း လၢတ်ႈၼႄၼင်ႇၼႆ။ ဢေႃႈၶႃႈ သိုၵ်းမၢၼ်ႈ တီႈဢၼ်မီးယူႇၼႂ်းဝဵင်းတၢင်ႉယၢၼ်းၼႆႉၼေႃႈ ယၢမ်းလဵဝ်ၵေႃႈ မီးဝႆႉယူႇမွၵ်ႈႁႃႈတပ်ႉၵွင်ၼႆႉၼေႃႈ။ ႁႃႈတပ်ႉၵွင်ၵေႃႈ မွၵ်ႈ 500 ပၢႆၼႆႉၼေႃႈ။ ဢၼ်ၼႆႉၵေႃႈ သိုၵ်းမၢၼ်ႈၶဝ်မႃးယွၼ်းတွတ်ႈၶႅပ်းၵၢင်ၸႂ် တီႈၼႂ်း ၸႄႈဝဵင်းတၢင်ႉယၢၼ်းထႅင်ႈမိူၼ်ၵၼ်ၼႆၼေႃႈ။ ၽၢႆႇၵေႃႇမသျိၼ်ႇပၢင်လိူၵ်ႈတင်ႈ လၢတ်ႈၼႄဝႆႉၸိူင်ႉၼၼ်ၶႃႈ။ ဢၼ်ၼႆႉၶႃႈ ၵႂႃႇတီႈလႂ်ၵေႃႈ ယွၼ်းတႅပ်းၶႅပ်းၵၢင်ၸႂ်တီႈၼၼ်ႈၼႆၼေႃႈ။ ဢၼ်ၼႆႉၵေႃႈ တေပဵၼ်လွၵ်းလၢႆး ပၢႆးဝူၼ်ႉၼႃႇ သိုၵ်းမၢၼ်ႈၶဝ် တႃႇတေဢဝ်ပေႉပၢင်လိူၵ်ႈတင်ႈၵေႃႈ ၸၢင်ႈပဵၼ်လႆႈၶႃႈ။ ယဝ်ႉၵေႃႈ သိုၵ်းမၢၼ်ႈၶဝ် မႃးၵဵပ်းသဵၼ်ႈသၢႆမၢႆႁူဝ်ၵူၼ်းၼႆၼေႃႈ။ ၸိူဝ်းၼႆႉၵေႃႈ ပဵၼ်လွၵ်းလၢႆးသိုၵ်းမၢၼ်ႈၶဝ် ၵူႈလၢႆးလၢႆး ၵူႈပၢႆးပၢႆး ၼင်ႇႁိုဝ်ပေႃးတေဢဝ်ပေႉပီႈၼွင်ႉၸၢဝ်းၶိူဝ်း တီႈယူႇၼႂ်းမိူင်းသၼ်လွႆၸိုင်ႈတႆးၶႃႈ ၵေႃႈၸၢင်ႈပဵၼ်လႆႈၶႃႈ။ ယဝ်ႉၵေႃႈ ပဵၼ်လွၵ်းလၢႆး တႃႇတေဢဝ်ပေႉ ၼႂ်းပၢင်လိူၵ်ႈတင်ႈၵေႃႈ ၸၢင်ႈပဵၼ်လႆႈမိူၼ်ၵၼ်ၶႃႈ။ ဢၼ်ၼႆႉၵေႃႈ ပဵၼ်ၺၢၼ်ႇသိုၵ်းမၢၼ်ႈၵမ်ႇလမ်ႇသႃးၶဝ်ၼႆၼေႃႈ။ ၶိုင်ႁဵတ်းၵူႈလၢႆးလၢႆး ၵူႈပၢႆးပၢႆးၶႃႈ။ ၽွင်းၸမ်ပၢင်လိူၵ်ႈတင်ႈၵေႃႈ ၸမ်မႃးယဝ်ႉၼႆၼေႃႈ။ ဢၼ်ၼႆႉၵေႃႈ ပီႈၼွင်ႉတႆးၶႃႈ ယႃႇပေလိုမ်းၼႆၼေႃႈ။ ပၢင်လိူၵ်ႈတင်ႈပွၵ်ႈၵမ်းၼႆႉ ၶႂ်ႈပႃႇတီႇတႆးၶႃႈ လႆႈပေႉၼႂ်းမိူင်းသၼ်လွႆၸိုင်ႈတႆးၶႃႈ ပတ်းပိုၼ်ႉၵေႃႈ ၼိုင်ႈၶႅၼ်းလီၼႆၼေႃႈ။ ၵွပ်ႈၼၼ် သင်ဝႃႈပီႈၼွင်ႉတႆးၶႃႈ ႁၵ်ႉၸိူဝ်ႉၶိူဝ်းလႄႈဝၢၼ်ႈမိူင်းၼႆၵေႃႈ လူဝ်ႇလႆႈတွတ်ႇၶႅပ်းၵၢင်ၸႂ်ပၼ် ပႃႇတီႇတႆးၶႃႈ ပႃႇတီႇလဵဝ်ၵူၺ်းၼႆၼေႃႈ။ ယႃႇပေလိူၵ်ႈပႃႇတီႇၸၢဝ်းၶိူဝ်းမၢၼ်ႈၶဝ်လႄႈ တၢင်ႇၸၢဝ်းၶိူဝ်းၼႆၼေႃႈ။ ပဵၼ်ၵူၼ်းတႆးၵေႃႈ လူဝ်ႇမေႃႁၵ်ႉ ၸိူဝ်ႉၶိူဝ်းလႄႈဝၢၼ်ႈမိူင်း တူဝ်ၸဝ်ႈၵဝ်ႇၼႆၼေႃႈ။ ဢၼ်ၼႆႉၵေႃႈ ပဵၼ်ၵူၼ်းတႆး ပၼ်ႁႅင်းတႆး ယဝ်ႉၵေႃႈ လူဝ်ႇမေႃႁၵ်ႉၵၼ်လႄႈ မေႃၽွမ်ႉႁူမ်ႈၵၼ်ၼႆၼေႃႈ။ လူဝ်ႇမေႃၸွႆႈထႅမ်ၵၼ်ၼႆၼေႃႈ ပီႈၼွင်ႉတႆးၶႃႈ။ ယူႇဝႆႉဝၢၼ်ႈလႂ်မိူင်းလႂ်ၼႆၵေႃႈ ယႃႇပေလိုမ်းၶႃႈ။ ႁဝ်းၶႃႈပဵၼ်ပီႈၼွင်ႉတႆးမိူၼ်ၵၼ်ၼႆၼေႃႈ။ ဢေႃႈၶႃႈ တွၼ်ႈတႃႇဝၼ်းမိူဝ်ႈၼႆႉၶႃႈ ၸိူဝ်းၼၼ်ႉ တေယၢမ်းၵိုတ်းတီႈဝႆႉၵွၼ်ႇၼႃႇၼေႃႈ။ ၵေႃႈႁႂ်ႈၽွင်းယၢမ်းၵၼ်ထႅင်ႈဝၼ်းၼႃႈ မႂ်ႇသုင်ၶႃႈ။